မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 12 2020 ၶႃႈ၊ ပီတႆးၶႃႈၵေႃႈ 2115 ၼႆႉ ၶမ်ႈၶိုၼ်းၼႂ်းဝၼ်းဢႃးတိတ်ႉၼႆႉၼေႃႈ၊ ၶၢဝ်းယၢမ်း 6 မူင်း 30 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ လႆႈႁၢင်ႈႁႅၼ်းဝႆႉ သွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈ ၶိုင်ဢၢင်ႈၵၼ်ႉၸၼ် လူလၢႆၼၢင်းယိင်း ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၶႃႈ။ ႁူဝ်ၶေႃႈၶၢဝ်ႇထီႉသွင် CSSU ၸတ်းႁဵတ်းပၢင်ၵုမ် တၢင်းဢွၼ်ႊလၢႆႊ ဝႃႈၼႆၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈၵမ်းဢွၼ်တၢင်းသုတ်းၼႆႉၼေႃႈ ၶႂ်ႈယွၼ်းတိုၵ်းသူၼ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁႂ်ႈဢွၼ်ၵၼ်တူင်ႉတူဝ်တူင်ႉတိုၼ်ႇ လွင်ႈၵၢၼ်ၶၢဝ်ႇ ၵၢၼ်ဝၢၼ်ႈမိူင်း ဢမ်ႇဝႃႈတေပဵၼ်ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵေႃႈလီ ပီႈၼွင်ႉတႆးၶႃႈ ဢမ်ႇဝႃႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီၶႃႈ ယူႇၼႂ်းမိူင်းၸိုင်ႈထႆးၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ပီႈၼွင်ႉတႆးၶႃႈ ယူႇဝႆႉဝၢၼ်ႈလႂ်မိူင်းလႂ်ၼႆ ဝၼ်းမိူဝ်ႈၼႆႉႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ယဝ်ႉၶႃႈ။ ႁဝ်းၶႃႈယႃႇပႂ်ႉၶၢဝ်းယၢမ်းၼႆႉၼေႃႈ ၶၢဝ်းယၢမ်း ဢမ်ႇပႂ်ႉႁဝ်းၶႃႈယဝ်ႉၼႆႉၼေႃႈ ပီ 2020 ၵေႃႈတေမူတ်းသဵင်ႈၵႂႃႇၶႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ႈမႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးၵေႃႈပီယၢဝ်း ၶၢဝ်းၵေႃႈႁိုင်ၼႆႉၼေႃႈ ၶၢဝ်းတၢင်း 73 ပီၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ ႁဝ်းၶႃႈဢမ်ႇမီးလွင်ႈလွတ်ႈၽေး ႁဝ်းၶႃႈဢမ်ႇမီးလွင်ႈလွတ်ႈလႅဝ်းလႄႈ ဢမ်ႇမီးလွင်ႈထၢင်ႇႁၢင်ႈ ဢမ်ႇမီးလွင်ႈသုၼ်ႇလႆႈသုၼ်ႇပဵၼ်ၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ႈမႃးယႃႉမႃးၵဝ်း ၼႂ်းမိူင်းၽႅၼ်ႇလိၼ်ၸိုင်ႈတႆးၶႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ။ မိူဝ်ႈလၢႆဝၼ်းပူၼ်ႉမႃးၼႆႉၵူၺ်း တေႃႈၼင်ႇ တေႁဵတ်းၵွင်ႈမူးၵူၺ်း သိုၵ်းမၢၼ်ႈၶဝ်ၵေႃႈ မႃးယႃႉမႃးၵဝ်း မႃးတဝ် ဢမ်ႇပၼ်ႁဵတ်းၼႆႉၼေႃႈ။ ဢၼ်ပဵၼ်ၵွင်ႈမူးတီႈလွႆဝဵင်းၼႆႉၼေႃႈ ၸႄႈတွၼ်ႈလွႆလႅမ်ၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈဢဝ်ၵွင်ႈၵၢင်ႇၸေးမိုဝ်း ၸဵတ်းပႅတ်ႇၵေႃႉၼႆႉၼေႃႈ ပဵၼ်သိုၵ်းမၢၼ်ႈယူႇၽၢႆႇတႂ်ႈတိူင်းသိုၵ်းၶူဝ်လမ်ၼႆႉၼေႃႈ မႃးႁႄႉႁၢမ်ႈ တီႈဢၼ်ပဵၼ်ၸေႇတီႇၵွင်ႈမူး ဢၼ်ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ၶိုၼ်ႈမိူဝ်းၵေႃႇတင်ႈဝႆႉၼႆႉၼေႃႈ ႁႂ်ႈလုၵ်ႈၼွင်ႉတပႄး ႁႂ်ႈၵေႃႇသၢင်ႈယဝ်ႉၵႂႃႇၼႆႉၼေႃႈ ၵူၺ်းဢမ်ႇတၼ်းလႆႈၵေႃႇသၢင်ႈယဝ်ႉတူဝ်ႈလီငၢမ်းၼႆႉၼေႃႈ သိုၵ်းမၢၼ်ႈၶဝ်မႃးႁႄႉႁၢမ်ႈလႄႈ ဢမ်ႇပၼ်ႁဵတ်း လႄႈ ဢမ်ႇပၼ်ၵေႃႇသၢင်ႈၵႂႃႇထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်တေမႃးႁုပ်ႈသိမ်းဢဝ်ပိုၼ်ႉတီႈၼၼ်ႉ ပဵၼ်ၶွင်တပ်ႉသိုၵ်းမၢၼ်ႈၵႂႃႇၵမ်းသိုဝ်ႈၶႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈတေလႆႈႁၼ်ဝႃႈ လွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းၵေႃႈလီ ဢမ်ႇဝႃႈတေပဵၼ်ၵူၼ်းဝၢၼ်ႈၵူၼ်းမိူင်း သင်ႇၶႃႇရႁၢၼ်း သိုၵ်းမၢၼ်ႈၵေႃႈဢမ်ႇဝႆႉၶႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉၶႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၵေႃႈလီ ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵၼ်သေလႄႈ ဢွၼ်ၵၼ်မႃးႁဵတ်းၵူႈလၢႆးလၢႆး ၵူႈပၢႆးပၢႆးၶႃႈ ၼင်ႇႁိုဝ်ပေႃးတေလိုပ်ႈလမ်း သိုၵ်းမၢၼ်ႈၵမ်ႇလမ်သႃႇ ႁႂ်ႈဝၢႆႇပွၵ်ႈမိူဝ်းၶိုၼ်းမိူင်းၶဝ်ၼၼ်ႉ ႁဵတ်းၸိူင်ႉႁိုဝ်လႄႈၵေႃႈလႆႈၶႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင် ၼႆၼေႃႈ။ ႁဝ်းၶႃႈလူဝ်ႇလႆႈၸွႆႈၵၼ်တိုၵ်း ၸွႆႈၵၼ်တေႃႇ ၸွႆႈၵၼ်လိုပ်ႈယဝ်ႉၶႃႈ။ ဝၼ်းမိူဝ်ႈၼႆႉ တေပႂ်ႉၶၢဝ်းယၢမ်း ပီၼႃႈဝၼ်းၼႃႈတႄႉ ဢမ်ႇပဵၼ်ယဝ်ႉၼႆၼေႃႈ။ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈထုၵ်ႇသိုၵ်းမၢၼ်ႈပေႉၵိၼ်လူလၢႆၼႆၼေႃႈ ႁႅမ်တၢႆမႃးၵေႃႈတင်းၼမ်ၶႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈၵေႃႈ တေလႆႈႁူႉယဝ်ႉၵေႃႈ လႆႈႁၼ်မႃးယူႇတႃႇသေႇၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလွင်ႈသိုၵ်းမၢၼ်ႈ ၶိုင်ဢၢင်ႈၵၼ်ႉၸၼ် လူလၢႆၼၢင်းယိင်း ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၶႃႈ။ သိုၵ်းမၢၼ်ႈပူၼ်ႉပႅၼ်ၶဝ်ႈၼႂ်းႁိူၼ်းၵူၼ်းဝၢၼ်ႈၼႃႇ ၽွင်းယၢမ်းၵၢင်ၶိုၼ်းလိုၵ်ႉသေ ၶိုင်ဢၢင်ႈၵၼ်ႉၸၼ် လူလၢႆၼၢင်းယိင်းတႆးၵေႃႉၼိုင်ႈ တီႈဝၢၼ်ႈတႃႈလူင် ဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ မိူဝ်ႈဝႃး မိူဝ်ႈဝၼ်းထီႉ 18 လိူၼ်ထူၼ်ႈ 12 2020 ၶႃႈ လိူၼ်ၸဵင်မႂ်ႇ 4 ၶမ်ႈ ပီတႆး 2115 ၼီႈ သိုၵ်းမၢၼ်ႈ တပ်ႉ ၶလယ 136 မိူင်းပၢတ်ႇ ႁႅင်းသိုၵ်း 71 ၵေႃႉ ဢၼ်ၵႂႃႇႁွတ်ႈၽႅဝ်တီႈ ဝၢၼ်ႈတႃႈလူင် ဢိူင်ႇၼႃးမၢၵ်ႇၶေႃၼၼ်ႉ ပူၼ်ႉပႅၼ်ၶဝ်ႈႁိူၼ်းၵူၼ်းဝၢၼ်ႈ ၽွင်းယၢမ်းၵၢင်ၶိုၼ်းလိုၵ်ႉသေ ၶိုင်ဢၢင်ႈၵၼ်ႉၸၼ်လူလၢႆၼၢင်းယိင်း ၵေႃႉပဵၼ်ၸဝ်ႈႁိူၼ်းၼႆယဝ်ႉ။ ယၢမ်းႁူဝ်ၶမ်ႈၼၼ်ႉၼႃႇ မီးၵူၼ်းမိူင်းႁၼ်သိုၵ်းမၢၼ်ႈၵမ်ႈၽွင်ႈ ၵႂႃႇငွႆးတူၺ်းႁိူၼ်းၵူၼ်းဝၢၼ်ႈ ဢၼ်မီးၽၢႆႇၸၢၼ်း ၵျွင်းဝၢၼ်ႈတႃႈလူင် ႁၼ်မႅၼ်ႈၼၢင်းယိင်းၵေႃႉၼိုင်ႈ ၼွၼ်းယူႇတီႈၼႂ်းႁိူၼ်းၵေႃႉလဵဝ်လႄႈ ထိုင်မႃးယၢမ်းၵၢင်ၶိုၼ်းလိုၵ်ႉ သိုၵ်းမၢၼ်ႈသွင်ၵေႃႉ ၶိုၼ်ႈၵႂႃႇတီႈႁိူၼ်းၶဝ်ငွႆးဝႆႉ မိူဝ်ႈႁူဝ်ၶမ်ႈၼၼ်ႉသေ ပူၼ်ႉပႅၼ်ၶဝ်ႈၼႂ်းႁိူၼ်းယဝ်ႉ သိုၵ်းမၢၼ်ႈတႃႇၵေႃႉၼိုင်ႈ ဢဝ်မိုဝ်းပိၵ်ႉသူပ်း ၵူၼ်းၵေႃႉဢၼ်ၼွၼ်းဝႆႉၼႂ်းႁိူၼ်းၼႃႇ။ သိုၵ်းမၢၼ်ႈထႅင်ႈၵေႃႉၼိုင်ႈသမ်ႉ ဢဝ်မိုဝ်းၸူၵ်းတၢဝ်း ၶိုင်ၵၼ်ႉၸၼ်လူလၢႆ။ ၵူၺ်းၵႃႈ သိုၵ်းမၢၼ်ႈသွင်ၵေႃႉၼၼ်ႉ ၸူၵ်းတၢဝ်းၺႃးလုၵ်ႈၸၢႆးၽူႈယိင်း ၵေႃႉပဵၼ်ၸဝ်ႈႁိူၼ်းၼၼ်ႉလႄႈ ဝၢႆးသေလႆႈႁူႉဝႃႈ ၵေႃႉဢၼ်ၶဝ်ၶိုင်ၵၼ်ႉၸၼ်လူလၢႆၼၼ်ႉ ဢမ်ႇၸႂ်ႈၽူႈယိင်းၼႆၵေႃႈ ဢွၼ်ၵၼ်လႅၼ်ႈပၢႆႈၵႂႃႇ ဝႃႈၼႆ။ ၽူႈယိင်းၵေႃႉပဵၼ်ၸဝ်ႈႁိူၼ်း ဢၼ်သိုၵ်းမၢၼ်ႈ ၶိုင်ဢၢင်ႈၵၼ်ႉၸၼ်လူလၢႆၼၼ်ႉ ဢႃႇယုတေမီးမွၵ်ႈ 68 ပီ ပဵၼ်မႄႈမၢႆႈ။ ၽူဝ်မၼ်းၼၢင်း လူႉသဵင်ႈတၢႆၵႂႃႇႁိုင်ယဝ်ႉ ယွၼ်ႉပိူဝ်ႈဝႃႈ မၼ်းၼၢင်းဢႃႇယုယႂ်ႇယဝ်ႉလႄႈ ဢမ်ႇၵႂႃႇႁႆႈၵႂႃႇၵၢၼ် ယူႇပႂ်ႉႁိူၼ်းၵူၺ်း။ ၵေႃႉပဵၼ်လုၵ်ႈၸၢႆးမၼ်းၼၢင်းတႄႉ ၵၢင်ဝၼ်းၵႂႃႇႁဵတ်းၵၢၼ်သေ ၵၢင်ၶမ်ႈ ၸင်ႇမႃးၼွၼ်းတီႈႁိူၼ်းၼႆ လႆႈႁူႉၸွမ်းၶၢဝ်ႇၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ သိုၵ်းမၢၼ်ႈ တပ်ႉ ၶလယ 136 ၼႆႉ ငဝ်ႈတပ်ႉပၵ်းဝႆႉတီႈမိူင်းပၢတ်ႇ ၸႄႈဝဵင်းတၢင်ႉယၢၼ်းသေ ယူႇၽၢႆႇတႂ်ႈၵုမ်းၵမ် ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ယမၶ ဝဵင်းလႃႈသဵဝ်ႈၼႆယဝ်ႉ။ မိူဝ်ႈဝၼ်းထီႉ 24 2020 လိူၼ် 8 မႂ်ႇ 5 ၶမ်ႈ ပီတႆး 2114 ၼီႈ ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈ ၶိုင်ဢၢင်ႈၵၼ်ႉၸၼ်လူလၢႆ ၼၢင်းယိင်းၵေႃႉၼိုင်ႈ ၽွင်းတိုၵ်ႉပၢတ်ႇငႃး ၼႂ်းသူၼ်ႁႆႈ ၼႂ်းဢိူင်ႇမႄႈၵႅၼ်း ၸႄႈဝဵင်းမိူင်းတူၼ် ၸႄႈတွၼ်ႈမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇ မိူၼ်ၵၼ်ၶႃႈ။ ၸွမ်းၼင်ႇၶေႃႈတူၵ်းလူင်း လိၵ်ႈၶေႃႈမၢႆ ၵၢၼ်ၵိုတ်းတိုၵ်း ၸိုင်ႈမိူင်းပတ်းပိုၼ်ႉ လွင်ႈတိုၵ်းယိုဝ်း ၸိုင်ႈမိူင်းပတ်းပိုၼ်ႉ NCA မီးဝႆႉၼၼ်ႉၼႃႇ ၼႂ်းလိၵ်ႈၶေႃႈမၢႆ တွၼ်ႈ 3 ၵၢၼ် 3 မၢႆ 9 မႃးတႅမ်ႈပႃးဝႆႉဝႃႈ တေဢမ်ႇလႆႈႁဵတ်းလွင်ႈၸႂ်ႉဢဵၼ်ႁႅင်းသေ လူလၢႆ ႁၢႆႉမိူၵ်ႈတေႃႇတူဝ်ၼၢင်းယိင်း လူလၢႆ တၢင်းၵႃႇမ ၵၼ်ႉၸၼ်လူလၢႆ ဢဝ်ႁဵတ်းလုၵ်ႈႁဵတ်းမေး ဢဝ်မႃးပဵၼ်ၶႃႈၸႂ်ႉ တၢင်းလွင်ႈၵႃႇမ ၸဵမ်ၸိူဝ်းၼႆႉယူႇ။ ၵူၺ်းၵႃႈ တပ်ႉသိုၵ်းမၢၼ်ႈ ဢမ်ႇဝႆႉၼမ်ႉၼၵ်း ၵမ်းၵမ်း ပူၼ်ႉပႅၼ်လိၵ်ႈၶေႃႈမၢႆ NCA ယူႇ ၶိူဝ်းၶိူဝ်းယႂ်းယႂ်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉတႆးလွတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သိုၵ်းမၢၼ်ႈ ၶိုင်ဢၢင်ႈၵၼ်ႉၸၼ်လူလၢႆၼၢင်းယိင်း တီႈၼႂ်းၸႄႈဝဵင်းသီႇပေႃႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၵူၺ်းၵေႃႈ ဢမ်ႇလႆႈၵၼ်ႉၸၼ်ၼႆႉၼေႃႈ။ ၵေႃႈဝႃႈ တီႈၶဝ်ဢဵၼ်ဢၢၼ်း တေၵႂႃႇၵၼ်ႉၸၼ် တီႈၼွၼ်းယူႇၼႂ်းႁိူၼ်းၼၼ်ႉ ဢမ်ႇၸႂ်ႈၽူႈယိင်းၼႆႉၼေႃႈ၊ ၵူၺ်းပဵၼ်ၽူႈၸၢႆး ဢၼ်ပဵၼ်လုၵ်ႈၸၢႆးၶွင်ၸဝ်ႈႁိူၼ်းၼၼ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈသိုၵ်းမၢၼ်ႈၼၼ်ႉ လႅၼ်ႈပၢႆႈၵႂႃႇၵမ်းလဵဝ်ၼႆႉၼေႃႈ။ သင်ၶဝ်ၵႂႃႇၵမ်းၺႃးၼၼ်ႉ ပဵၼ်ၽူႈၸၢႆး ဢမ်ႇၸႂ်ႈၽူႈယိင်းၶႃႈ။ ၵွပ်ႈၼၼ် သိုၵ်းမၢၼ်ႈတူၵ်းၸႂ်ၵူဝ်ႁေသေလႄႈ လႅၼ်ႈပၢႆႈၵႂႃႇပႅတ်ႈၼႆႉၼေႃႈ။ သင်ဝႃႈပဵၼ်ၽူႈယိင်းၼႆတႄႉ ပွင်ႇဝႃႈ တေဢမ်ႇလွတ်ႈတၢင်းသိုၵ်းမၢၼ်ႈ ၵၼ်ႉၸၼ်လူလၢႆၵႂႃႇယဝ်ႉၼႆႉၼေႃႈ။ သင်ဝႃႈပဵၼ်ၽူႈယိင်းၼႆႉၼေႃႈ ဢၼ်ၼႆႉသမ်ႉပဵၼ်ၽူႈၸၢႆးလႄႈ မၼ်းၵူဝ်လႄႈ တူၵ်းၸႂ်ၵူဝ်ႁေလႄႈ လႅၼ်ႈပၢႆႈၵႂႃႇၵမ်းလဵဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တီႈၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇႁဝ်းၶႃႈ သိုၵ်းမၢၼ်ႈ ၶိုင်ဢၢင်ႈၵၼ်ႉၸၼ်လူလၢႆၼၢင်းယိင်းၼႆႉၼေႃႈ။ သိုၵ်းမၢၼ်ႈ တပ်ႉ ၶလယ 136 ၼႆႉၼေႃႈ ငဝ်ႈတပ်ႉပၵ်းဝႆႉတီႈမိူင်းပၢတ်ႇၶႃႈ။ ဢၼ်ၼႆႉၵေႃႈ ပဵၼ်သိုၵ်းမၢၼ်ႈ ၵမ်ႇလမ်သႃႇ ဢၼ်ၵႆႉၵႆႉပူၼ်ႉပႅၼ် လူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးယူႇတႃႇသေႇၶႃႈ။ ႁၼ်တေႃႇထိုင်ယၢမ်းလဵဝ်ၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၼေႃႈ။ ဢၼ်ၼႆႉ ပီႈၼွင်ႉတႆးၶႃႈ ဝူၼ်ႉဝႃႈ တေပၼ်သိုၵ်းမၢၼ်ႈ သိုပ်ႇဢုပ်ႉပိူင်ႇဝၢၼ်ႈမိူင်းၶႃႈသေလႄႈ ယူႇၵႂႃႇထႅင်ႈ ပီယၢဝ်းၶၢဝ်းႁိုင်ယူႇၶႃႈႁႃႉၼႆၼေႃႈ။ ၶႃႈၸၢႆးယွတ်ႈၼုမ်ႇတႄႉ ဝူၼ်ႉဝႃႈ ထိုင်ၶၢဝ်းယၢမ်း တီႈႁဝ်းၶႃႈ လူဝ်ႇလႆႈဢွၼ်ၵၼ် လိုပ်ႈလမ်းသိုၵ်းမၢၼ်ႈ ဝၢႆႇပွၵ်ႈမိူဝ်းၶိုၼ်းဝၢၼ်ႈမိူင်းၶဝ်ယဝ်ႉၼႆႉၼေႃႈ။ မႃးယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ ပီယၢဝ်းၶၢဝ်းႁိုင် ဢမ်ႇမီးသင်လီၶိုၼ်ႈ ၸႄႈၸိူဝ်ႉၸႄႈမဵဝ်းၵေႃႈဝႃႈလႆႈၶႃႈ။ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဢမ်ႇလႆႈၶိုၼ်ႈယႂ်ႇမႂ်ႇသုင်မႃးၼႆႉၼေႃႈ တိုၵ်ႉမိူၼ်ၵဝ်ႇ ၵဝ်ႇမိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ မီးမႃးၼၼ်ႉၵူၺ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တေပဵၼ်ၼႆ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ CSSU ၸတ်းႁဵတ်းပၢင်ၵုမ်ၼိူဝ်ဢွၼ်ႇလၢႆး ဝႃႈၼႆၶႃႈ။ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸတ်းႁဵတ်းပၢင်ၵုမ်တၢင်းဢွၼ်ႇလၢႆးသေ ၽူႈယႂ်ႇၵူၼ်းလူင်လၢႆလၢႆၸဝ်ႈ ဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇလူၺ်ႈလွင်ႈၵၢၼ်မိူင်းတႆး ဢၼ်ပဵၼ်ယူႇယၢမ်းလဵဝ်။ ပၢင်ၵုမ်ဢွၼ်ႇလၢႆးၼႆႉ လႆႈၸတ်းႁဵတ်းၵႂႃႇ ၼႂ်းဝၼ်းထီႉ 17 ထိုင်ဝၼ်းထီႉ 18 2020 လိူၼ်ၸဵင်မႂ်ႇ 3 ၶမ်ႈ ထိုင် 4 ၶမ်ႈ ပီတႆး 2115 ၼီႈသေ မီးၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်း ၼႂ်းပႃႇတီႇၵၢၼ်မိူင်း လႄႈ လုၵ်ႈၸုမ်း CSSU ထႅင်ႈလၢႆၸုမ်း ၶဝ်ႈႁူမ်ႈဢုပ်ႇဢူဝ်းၵၼ်ၵႂႃႇ လႆႈၶေႃႈမၢႆၶေႃႈတူၵ်းလူင်း လႆႈၸႂ်ၵၢၼ်ၵိုတ်းယိုဝ်းလွင်ႈ တိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA လွင်ႈၵၢၼ်မိူင်းတႆး ဢၼ်ပဵၼ်ယူႇၼႂ်းမိူင်းယၢမ်းလဵဝ် ၸဵမ်ၸိူဝ်းၼႆႉၼႆယဝ်ႉ။ မိူဝ်ႈဝၼ်းထီႉ 5 ထိုင်ဝၼ်းထီႉ 6 ၼႆႉၼေႃႈ 2019 ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸတ်းႁဵတ်းပၢင်ၵုမ် ၶွႆႈၶူပ်ႇ CSSU ပီ 2018 ၵႂႃႇဢွင်ႈတီႈလုမ်းပႃႇတီႇသိူဝ်ၽိူၵ်ႇ SNDP ဝဵင်းလူင်တူၼ်ႈတီးသေ ဝၢႆးပၢင်ၵုမ်ယဝ်ႉ မီးၶေႃႈပိုၼ်ၽၢဝ်ႇ ဢွၵ်ႇမႃးၽိုၼ်ၼိုင်ႈလႄႈ ၼႂ်းၼၼ်ႉမီးယူႇႁႃႈၶေႃႈယူႇယဝ်ႉ။ ၼႂ်းၶေႃႈထီႉသၢမ်ၼၼ်ႉ ပႃးဝႆႉဝႃႈ ၼင်ႇႁိုဝ်တေမီးမႃး ပိူင်ငဝ်ႈပိုင်းမိူင်း ဢၼ်ထုၵ်ႇမႅၼ်ႈၸွမ်း ၶေႃႈသဵင်ၵၢင်ၸႂ်ၵူၼ်းမိူင်းၸၢဝ်းၶိူဝ်းၼၼ်ႉ CSSU တေၶဝ်ႈႁူမ်ႈ ၶတ်းသၢင်ႈႁဵတ်းၸွမ်းၵႂႃႇၼႆယဝ်ႉ။ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉ ၵေႃႇတင်ႈၶိုၼ်ႈမႃးၼႂ်းပီ 2012 သေ ၶွတ်ႇၽွတ်ႈပဵၼ်မႃး ၵေႃႈမႃးမိူဝ်ႈဝၼ်းထီႉ 17 လိူၼ်ထူၼ်ႈ 10 ၼႆႉၼေႃႈ 2013 ၶႃႈလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႇႁူမ်ႈသၢင်ႈၸိုင်ႈတႆးၼႆႉၼေႃႈ SSJAG ၼႆႉၼေႃႈ ဢၼ်မီးပႃးပႃႇတီႇႁူဝ်သိူဝ် SNLD ပႃႇတီႇမႂ်ႇသုင်ၸိုင်ႈတႆး SSPP ၶဝ်ပဵၼ်လုၵ်ႈၸုမ်းဝႆႉ ပႃႇတီႇသိူဝ်ၽိူၵ်ႇ SNDP ၸုမ်းၵူၼ်းၼုမ်ႇတႆး TYO ၵေႃႇႁူမ်ႈသၢင်ႈၵူၼ်းၼုမ်ႇတႆး TYN ၼေႃႇတႅၼ်းၶိူဝ်းမိူင်းတႆး NGSS ၸုမ်းတူင်ႇဝူင်းၵူၼ်းတႆး SSAN CBOS လႄႈ မုၵ်ႉၸုမ်းၸၢဝ်းၶိူဝ်းတႆး ဢၼ်မီးၼႂ်းၸိုင်ႈထႆး ၶဝ်ပဵၼ်လုၵ်ႈၸုမ်းဝႆႉၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸိူဝ်းမီးဢဝ်မႃးတီႈၶၢဝ်ႇၶွင်ဝႅပ်ႉသၢႆႉတႆးလႄႈယဝ်ႉၶႃႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်ၵုမ် CSSU ပွၵ်ႈၵမ်းၼႆႉ ၼႂ်းပီ 2020 ၼႆႉၼေႃႈ လႆႈၸတ်းၵႂႃႇ ႁဵတ်းၵႂႃႇၼိူဝ်ဢွၼ်ႊလၢႆႊၼႆႉၼေႃႈ ၵေႃႈဝႃႈ ယၢမ်းလဵဝ်ၼႆႉၵေႃႈ တေလႆႈႁၼ်ဝႃႈ လွင်ႈယေႃးၵႃႇတၢင်းပဵၼ် ၶူဝ်ႊဝိတ်ႉ 2019 တိုၵ်ႉႁၢဝ်ႈႁႅင်းဝႆႉယူႇ ၵူႈဝၢၼ်ႈၵူႈမိူင်းၼႆႉၵေႃႈ ဝႃႈလႆႈၶႃႈ။ ၵွပ်ႈၼၼ် ဢၼ်ၼႆႉၵေႃႈ ႁဵတ်းႁႂ်ႈပၢင်ၵုမ်ၼၼ်ႉ လႆႈႁဵတ်းၵႂႃႇၼိူဝ်ဢွၼ်ႊလၢႆႊ မီးၽူႈယႂ်ႇၵူၼ်းလူင် ၼႂ်းပႃႇတီႇၵၢၼ်မိူင်းၵေႃႈလီ ၼႂ်းတပ်ႉသိုၵ်းႁဝ်းၶႃႈၵေႃႈယႃႇၼႆႉ လႆႈဢုပ်ႇဢူဝ်းၵၼ်ၵႂႃႇ လွင်ႈၼႃႈၵၢၼ်ငမ်းယဵၼ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ NCA ၼႆႉၼေႃႈ ဝႃႈ ၵႂႃႇထိုင်လႂ်ယဝ်ႉၵေႃႈ မီးသင်ၶိုပ်ႈၼႃႈၵႂႃႇၽွင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ် တင်းပီႈၼွင်ႉၶႃႈ ထႅင်ႈဝၼ်းၼႃႈၶႃႈ။ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ၵူတ်းပိုၼ်ၽႄႈပၼ် ၶၢဝ်ႇၶႃႈၸၢႆးၼုမ်ႇၵၼ်ၼႃႈ ပီႈၼွင်ႉတႆးၶႃႈ။ တီႈဢၼ်သူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးလႆႈထွမ်ႇလႆႈယိၼ်းၵၼ်ၵႂႃႇၼမ်ၼမ်ၶႃႈ။ မႂ်ႇသုင်ၶႃႈ။